ၶႂ်ႈႁႂ်ႈပဵၼ်ၵူၼ်းတီႈလိုမ်းတူဝ်ၵႂႃႇၼိုင်ႈၵမ်းၵေႃႈ ပဵၼ်မႃးၶႃႈဢေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၸိူင်ႉၼၼ်ၼႆၵေႃႈ ယွၼ်ႉပိူဝ်ႈႁႅင်းၶၢမ်ႇတူဝ်တူၵ်းႁႅင်းၶႃႈ။ ႁႅင်းၶၢမ်ႇတူဝ်တူၵ်းႁႅင်းၵေႃႈ ယွၼ်ႉပိူဝ်ႈဢမ်ႇလႆႈၵိၼ်ၶဝ်ႈပုင်မၢၼ်ႇ။ ၶႃႈပဵၼ်ၵူၼ်းၵေႃႉတီႈၼေႃႈ ႁဵတ်းၵၢၼ်ၼၵ်းၵေႃႈဝႃႈလႆႈၵမ်းသိုဝ်ႈၶႃႈၼေႃႈ။ ႁဵတ်းၵၢၼ်ၼႂ်းႁူမ်ႈသေတႃႉ ၵူၺ်းၵႃႈဝႃႈ ယွၼ်ႉပိူဝ်ႈဢမ်ႇပေႃးတူင်ႉၼိုင် ဢမ်ႇပေႃးတူင်ႉၼိုင်တူဝ်ၶိင်း ယဝ်ႉၵေႃႈဢမ်ႇၵိၼ်ၶဝ်ႈမၢၼ်ႇ ယဝ်ႉၵေႃႈဢမ်ႇလႆႈၼွၼ်းမၢၼ်ႇ တူၺ်းၾူၼ်းတင်းဝၼ်းတင်းဝၼ်း တူၺ်းၶွမ်းတင်းဝၼ်း ယဝ်ႉၵေႃႈတူၺ်းတီႈဢၼ်ၸမ်ႁိုင်ၼႃႇဢလႃး ၸႂ်ႉဢႃႇယုင်ႇ ၸႂ်ႉသဵၼ်ႈဢႃႇယုင်ႇၼႆႉ ႁႅင်းၼႃႇဢလႃးလႄႈ ႁဵတ်းႁႂ်ႈႁႅင်းၶၢမ်ႇတူဝ်ၼႆႉတူၵ်းဝႆးၶႃႈ။ ပေႃးႁႅင်းၶၢမ်ႇတူဝ်တူၵ်းဝႆးမႃး ၵေႃႈပဵၼ်ၶႃႈၼေႃႈ။ ၶႃႈပဵၼ်ထိုင်ၶၼ်ႈတွၼ်ႈတီႈဝႃႈ သၼ်ႇတင်းတူဝ်ၶႃႈ သၼ်ႇတင်းတူဝ် ယဝ်ႉၵေႃႈႁိုဝ်ႇတႅၵ်ႇ ႁိုဝ်ႇတႅၵ်ႇ ယဝ်ႉၵေႃႈ ပေႃးမိူဝ်ႈၽွင်းၸိူင်ႉၼၼ်ၼႆႉ လႆႈၵိၼ်ၼမ်ႉၼႆႉ ၵိၼ်ၼမ်ႉပၼ်တင်းဝၼ်းတင်းဝၼ်းတင်းဝၼ်း ၵိၼ်ၼမ်ႉမၢင်ပွၵ်ႈၼႆႉ ၵိၼ်ၼမ်ႉထိုင်တီႈပေႃးတွင်ႉတဵမ်တွင်ႉၵႂ်ၶႃႈ။ ယွၼ်ႉပိူဝ်ႈ ပေႃးဝႃႈ ဢမ်ႇၵိၼ်သေမဵဝ်း ဢမ်ႇၵိၼ်ၼမ်ႉၼႆႉ ဢမ်ႇၵိၼ်ၶဝ်ႈၼႆႉ ဢမ်ႇၵိၼ် ဢမ်ႇမီးတၢင်းၵိၼ်တီႈႁိမ်းၸမ်တူဝ်ၸဝ်ႈၵဝ်ႇၼႆႉၼႆႉ မၼ်းမိူၼ်ႁူဝ်ၸႂ်ၵေႃႈတွတ်ႇတဵၼ်ႈႁႅင်းလႄႈ ႁဵတ်းႁႂ်ႈထိုင်ၶၼ်ႈတွၼ်ႈတီႈဝူၼ်ႉဝႃႈ ၸမ်တေလူႉသဵင်ႈသၢႆၸႂ်ၶႃႈၼေႃႈ။ ထိုင်ၶၼ်ႈတွၼ်ႈၼၼ်ႉၶႃႈ မီးၽႂ်ၽွင်ႈတီႈၼေႃႈ ပဵၼ်ၸိူင်ႉၼႆ တူဝ်ၶႃႈယၢမ်ႈပဵၼ်မႃးၼိုင်ႈၵေႃႉ လႄႈ တွၼ်ႈတီႈၼႆႈၼၼ်ႉၼႆႉ ၶႃႈဝူၼ်ႉဝႃႈ ၶႃႈတေဢမ်ႇလီမႃးၶိုၼ်းလႄႈ ဝူၼ်ႉဝႃႈ ၶႃႈတေဢမ်ႇပဵၼ်ၵူၼ်းၵေႃႉတီႈဝႃႈ ယူႇလီၵိၼ်ဝၢၼ်မႃးလႆႈ။ ပေႃးဝႃႈယိူၼ်ႉၶဝ်ႈမိူဝ်ႈလႂ်ၼၼ်ႉၵေႃႈ လိုမ်းၵိၼ်ၶဝ်ႈဝၼ်းလႂ် ၶိင်ႇၶၢဝ်းလႂ်ၵေႃႈ ပဵၼ်ၵမ်းသိုဝ်ႈၶႃႈ။ တွင်ႉမႆႈမိူဝ်ႈလႂ်ၵေႃႈ ပဵၼ်ၵမ်းသိုဝ်ႈၶႃႈ။ ၶႃႈပဵၼ်ၵူၼ်းၵေႃႉၼႆႉမႃးၶႃႈ။ ၵူၺ်းၵႃႈဝႃႈ ပၼ်ႁႃၸိူဝ်းၼႆႉ ယွၼ်ႉပိူဝ်ႈၶႃႈလႆႈၸႂ်ႉတိုဝ်း ထၢတ်ႈၵမ်ႉထႅမ်ပၢႆးယူႇလီလႄႈ ႁဵတ်းႁႂ်ႈၶႃႈၵေႃႈယူႇလီမႃးတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၶႃႈၵေႃႈဢမ်ႇထၢင်ႇၶႃႈၼႃႇဝႃႈ တူဝ်ၶႃႈတေယူႇလီၵိၼ်ဝၢၼ်မိူၼ်ၸိူင်ႉၼင်ႇဝၼ်းမိူဝ်ႈၼႆႉလႄႈ မႃးလၢတ်ႈပၼ်ၵူႈၵေႃႉ တီႈၼႂ်းဝၼ်းမိူဝ်ႈၼႆႉၶႃႈ။ ယွၼ်ႉပိူဝ်ႈတၢမ်တူဝ်ၶႃႈယူႇလီၵိၼ်ဝၢၼ်မႃးတႄႉတႄႉလႄႈ ၶႂ်ႈၶိုၼ်းမႃးသူင်ႇတေႃႇ သျႄးရိင်း လၢတ်ႈၼႄပၼ်ၵူႈၵေႃႉၶႃႈ။ ယွၼ်ႉပိူဝ်ႈထၢတ်ႈၵမ်ႉထႅမ်ပၢႆးယူႇလီဢၼ်ၼႆႉလႄႈ ႁဵတ်းႁႂ်ႈၶႃႈမီးသၢႆၸႂ်တေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ ဝႃႈလႆႈၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈၼေႃႈ ၶႂ်ႈမႃးသျႄးရိင်းလႄႈ လၢတ်ႈၼႄပၼ်ၵူႈၵေႃႉၶႃႈ။ ၼၼ်ႉတႄႉၵေႃႈပဵၼ် SOD မေႃးၶႃႈ။ SOD မေႃးၼႆႉ ၶႃႈၸႂ်ႉတိုဝ်း ၸဵမ်မိူဝ်ႈယူႇတၢင်းမူႇၸေႊၶႃႈၼေႃႈ ယူႇတၢင်းမိူင်းတႆးႁဝ်းၶႃႈ။ မိူဝ်ႈတၢင်းမိူဝ်ႈၶႃႈထူပ်းႁၼ်တိုဝ်ႉတၢင်းဢၼ်ၼႆႉၵေႃႈ ယူႇတၢင်းမူႇၸေႊၵေႃႈ ထူပ်းႁၼ်တိုဝ်ႉတၢင်း။ ၵူၺ်းၵႃႈဝႃႈ ယွၼ်ႉပိူဝ်ႈပၢႆးယူႇလီဢမ်ႇတဵမ်ထူၼ်ႈၼႆ ၶႃႈၵေႃႈလႆႈၵႂႃႇၸူးမေႃယႃ ၵႂႃႇထိုင်တီႈၵူတ်ႉၶၢႆ ၵႂႃႇၵိၼ်ဢီႈယႃ ၵႂႃႇဢဝ်ဢီႈယႃမႃးတႃႇၵိၼ် 6 လိူၼ်ၵွၼ်ႇၶႃႈ။ ထိုင်တီႈ ၶႃႈၵေႃႈလႆႈၾၢင်ႉတူဝ်ၸဝ်ႈၵဝ်ႇၵူႈတႃႇသေႇ လႆႈၵိၼ်ဢီႈယႃၼမ်ၼၼ်ႉၼႆႉ ၵေႃႈလႆႈၾၢင်ႉမိူၼ်ၵၼ် ၵူဝ်ဝႃႈ ၵိူတ်ႇၶိုၼ်ႈပဵၼ်တၢင်းပဵၼ်ထႅင်ႈတၢင်ႇဢၼ်တၢင်ႇမဵဝ်း။ ၵူၺ်းၵႃႈ မိူဝ်ႈလႆႈၸႂ်ႉတိုဝ်း SOD ၼႆႉ ပုင်ႇမၢၼ်ႇ SOD ၼႆႉ ၵူႈဝၼ်း ၵူႈဝၼ်း ၵိၼ်ၵူႈဝၼ်း ၵူႈဝၼ်းၶႃႈၼႃႇ ဢမ်ႇၶၢတ်ႇၶႃႈ။ ႁဵတ်းႁႂ်ႈဢမ်ႇၶၢတ်ႇ SOD လႄႈ ႁႅင်းၶၢမ်ႇတူဝ်ၵေႃႈလီၶိုၼ်ႈမႃးလိူဝ်သေၵဝ်ႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၼႆႉ မၢင်ပွၵ်ႈမႃးလႄႈ ဢမ်ႇလႆႈၵိၼ်ၶဝ်ႈပုင်ႇမၢၼ်ႇ ၵၢင်ၼႂ် ဢမ်ႇတၼ်းလႆႈၵိၼ်ၶဝ်ႈၵၢင်ဝၼ်း ဢမ်ႇတၼ်းလႆႈၵိၼ်ၶဝ်ႈ ထိုင်ၵၢင်ၶမ်ႈၸိူင်ႉၼႆၵေႃႈ ဢမ်ႇႁဵတ်းႁႂ်ႈသၼ်ႇလႆႈ ဢမ်ႇႁဵတ်းႁႂ်ႈပဵၼ်မိူၼ်ၸိူင်ႉမိူဝ်ႈတၢင်းၶႃႈ။ ယွၼ်ႉပိူဝ်ႈမီးထၢတ်ႈၵမ်ႉထႅမ်ပၢႆးယူႇလီၸိူင်ႉၼႆလႄႈ ႁဵတ်းႁႂ်ႈသၢႆၸႂ်ၶႃႈၵေႃႈ တိုၵ်ႉမီးတေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ ဝႃႈလႆႈၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းတီႈပဵၼ်ပၼ်ႁႃၸိူင်ႉၼႆ လႄႈ ၵူၼ်းတီႈဝႃႈထူပ်းၺႃးပၼ်ႁႃပၢႆးယူႇလီၸိူင်ႉၼႆ ၶႃႈယုမ်ႇဝႃႈမီးလၢႆလၢႆၵေႃႉၵမ်းသိုဝ်ႈ။ သင်ၸိူဝ်ႉဝႃႈၵူႈၵေႃႉ သွၵ်ႈႁႃဝႆႉ ဢမ်ႇၼၼ်ၵေႃႈႁႃဝႆႉ သဵၼ်ႈတၢင်းတေႃႇတႃႇတေတူၺ်းထိုင်လုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇလႄႈသင် ဢမ်ႇၼၼ်ၵေႃႈမီး တႆးၵေႃႉတႆးသေႇ ပေႃႈမႄႈပီႈၼွင်ႉ ၵူၼ်းတီႈပဵၼ်မၼ်းၸိူင်ႉၼႆ ၼႄႉၼမ်းၶႃႈ သိုဝ်ႉၸႂ်ႉတိုဝ်း SOD ၵိၼ် SOD ပုင်ႇမၢၼ်ႇၶႃႈၼႃႈ။ သူၵေႃႈတေလႆႈပၢႆးယူႇလီၼင်ႇတဵမ်ထူၼ်ႈၶႃႈ။ ၶႃႈၸၢၼ်ႈၾႃႉၶႃႈၼေႃႈ။ သင်ၸိူဝ်ႉဝႃႈၵူႈၵေႃႉ ၶႂ်ႈဢုပ်ႇတိူင်ႇပၢင်ႇၽၢႆႇပၢႆးယူႇလီလႄႈသင် ဢမ်ႇၼၼ်ၵေႃႈ ဢုပ်ႇတိူင်ႇပၢင်ႇၵဵဝ်ႇၵပ်းလွင်ႈၵၢၼ်သၢင်ႈ ၸၢတ်ႈပၢၼ်တူဝ်ၸဝ်ႈၵဝ်ႇၼႆၵေႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။